မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 3 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉၶႃႈၼေႃႈ ပွႆႇပၼ်ၵူၼ်းသိုၵ်းလွႆ TNLA တႃႇ 70 ၵေႃႉပၢႆလႄႈ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်သိမ်းဝႆႉၼၼ်ႉၼႆႉၶႃႈ ၶိုၼ်းဢၢပ်ႈပၼ်သိုၵ်းလွႆၶဝ်ၶိုၼ်းၼႆႉၶႃႈဢေႃႈ။ ၵူၼ်းသိုၵ်းတဢၢင်း TNLA ဢၼ်လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တီႉၺွပ်းလႆႈ တီႈၼႂ်းပၢင်တိုၵ်း တီႈၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ တႃႇ 70 ၵေႃႉပၢႆၼၼ်ႉ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၼႆႉၶႃႈ လႆႈပွႆႇပၼ်ၶိုၼ်းယဝ်ႉသေလႄႈ လႆႈၶိုၼ်းဢဝ်ၶိူင်ႈၵွင်ႈၵၢင်ႇၶဝ် ဢၢပ်ႈပၼ်ပႃး ဝႃႈၼႆၶႃႈ။ ၵူၼ်းသိုၵ်းလွႆ TNLA တႃႇ 70 ၵေႃႉပၢႆ ဢၼ်ထုၵ်ႇသိုၵ်းၵူဝ်းၵၢင်ႉ MNDAA ၶဝ်တီႉၺွပ်း ၽွင်းၶဝ်ႈၵုမ်းၵမ် ၸႄႈဝဵင်းၵူတ်ႉၶၢႆၼၼ်ႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပူၼ်ႉမႃးၼႆႉ ၽၢႆႇသိုၵ်းၵူဝ်းၵၢင်ႉ လႆႈၶိုၼ်းပွႆႇပၼ်ၶိုၼ်းသေလႄႈ ၶိူင်ႈၵွင်ႈၵၢင်ႇလႄႈတင်း မၢၵ်ႇမိုဝ်းၸိုၼ်းယၢမ်း ဢၼ်လႆႈသိမ်းဝႆႉၸိူဝ်းၼၼ်ႉၵေႃႈ ယူႇတီႈတၢင်းၽၢႆႇသိုၵ်းၵူဝ်းၵၢင်ႉ လႆႈဢဝ်သူင်ႇဢၢပ်ႈပၼ်ၶိုၼ်း ၼႂ်းမိုဝ်း TNLA ယဝ်ႉၼႆ ၽူႈမီးပုၼ်ႈၽွၼ်း သိုၵ်းၵူဝ်းၵၢင်ႉ MNDAA ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽူႈမီးပုၼ်ႈၽွၼ်း MNDAA လၢတ်ႈၵႂႃႇတၢင်းသိုဝ်ႇၶၢဝ်ႇဝႃႈ ၵူၼ်းသိုၵ်း TNLA ဢၼ်လႆႈပွႆႇပၼ်ၼၼ်ႉ မီးယူႇ 70 ပၢႆၶႃႈ။ မိူဝ်ႈပွႆႇပၼ်တူဝ်ၶဝ်ၶိုၼ်းၼၼ်ႉ ထၢမ်ၶဝ်ဝႃႈ ၸွင်ႇတေပွၵ်ႈမိူဝ်းယူႇတီႈတပ်ႉ TNLA ၶိုၼ်းႁိုဝ် ဢမ်ႇၼၼ်ၵေႃႈ တေယူႇပဵၼ်ၵူၼ်းမိူင်းၵူၺ်းႁႃႉ ၼႆၼၼ်ႉ ၵမ်ႈပႃႈၼမ် ဢွၼ်ၵၼ်လၢတ်ႈဝႃႈ တေၶိုၼ်းမိူဝ်းယူႇပဵၼ်ၵူၼ်းမိူင်းၵူၺ်းယဝ်ႉ ဝႃႈၼႆၶႃႈ။ ၶိူင်ႈၵွင်ႈၵၢင်ႇၶဝ် ဢၼ်သိမ်းလႆႈဝႆႉ ၽွင်းပဵၼ်ပၢင်တိုၵ်းၸိူဝ်းၼၼ်ႉၵေႃႈ လႆႈၶိုၼ်းဢဝ်သူင်ႇဢၢပ်ႈပၼ် ၸွမ်းၶဝ်တင်းမူတ်းယဝ်ႉၶႃႈ။ လူတ်ႉၵႃးၵေႃႈပႃးၶဝ် ဢၼ်လႆႈၶိုၼ်းသွၵ်ႈႁႃႁၼ် ၶိူင်ႈၵွင်ႈၵၢင်ႇသိုၵ်းၵူၼ်းမိူင်း TNLA ဢၼ်ၶဝ်ဢဝ်သူင်ႇမူၵ်းဝႆႉၼၼ်ႉ ၽွင်းပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ဢဝ်မွပ်ႈပၼ်ၵႂႃႇၸွမ်းတူဝ်ၶဝ်ယဝ်ႉသေ ဢိင်ၼိူဝ်ၽွၼ်းၵၢၼ် ဢၼ်သွင်ၽၢႆႇလႆႈဢုပ်ႇဢူဝ်းၵၼ်ၼၼ်ႉသေလႄႈ တေပွႆႇပၼ်ၶိုၼ်းၵူၼ်းသိုၵ်းလွႆ TNLA ဢၼ်လႆႈတီႉၺွပ်းဝႆႉၸိူဝ်းၼၼ်ႉတင်းမူတ်းၼႆၶႃႈ။ တီႈၵူတ်ႉၶၢႆၼႆႉ ဢမ်ႇမီးၸုမ်းၽွင်းငမ်း TNLA ၶဝ်သင်သေၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၵူၼ်း TNLA ဢၼ်သိုၵ်းၵူဝ်းၵၢင်ႉၶဝ်ပွႆႇပၼ်ယူႇယၢမ်းလဵဝ်ၼႆႉ ပဵၼ်ၵူၼ်းသိုၵ်းဢၼ်ထုၵ်ႇတီႉၺွပ်းလႆႈ ၼႂ်းဝဵင်းၵူတ်ႉၶၢႆၵူၺ်း ဢမ်ႇပႃးၵူၼ်းသိုၵ်းဢၼ်ထုၵ်ႇၺႃးတီႉၺွပ်းလႆႈ ၼႂ်းပိုၼ်ႉတီႈမိူင်းၵူၼ်းၼၼ်ႉသင်သေၵေႃႉ ဝႃႈၼႆၶႃႈ။ ယၢမ်းလဵဝ် တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ ဝဵင်းၵူတ်ႉၶၢႆတင်းမူတ်းသေဢမ်ႇၵႃး ၵုမ်းၵမ်လႆႈပႃး ၼႃႈလိၼ်ၵၢၼ်ၵႃႉၶၢႆ 105 လၵ်း မူႇၸေႊလႄႈ ဝၢၼ်ႈၸိူဝ်းႁိမ်းႁွမ်း ၸွမ်းၵၼ်တင်းဢၼ်တပ်ႉသိုၵ်းရၶႅင်ႇ AA ၶဝ်ၵုမ်းၵမ်ဝႆႉၼၼ်ႉပႃးထႅင်ႈၼႆၶႃႈ။ မိူၼ်ၼင်ႇတီႈ 105 လၵ်းၼၼ်ႉ လႆႈႁၼ်ၶိုၼ်းပူၵ်းၸွမ်ပိဝ် TNLA ၶဝ်ၶိုၼ်းယဝ်ႉသေတႃႉ ၽၢႆႇ MNDAA လၢတ်ႈဝႃႈ ယွၼ်ႉပိူဝ်ႈတပ်ႉသိုၵ်းၶဝ် ဢမ်ႇမီးတီႈႁူမ်ႈၵၼ်ၵုမ်းၵမ်ယဝ်ႉလႄႈ ၶွၼ်ႇဢၼ်ၵဵပ်းဢဝ်လႆႈတီႈလိၼ်ၵႃႉၶၢႆ 105 လၵ်းၼၼ်ႉ တေၽႄမႅင်ႇပၼ် TNLA ၸွမ်းၼင်ႇဢၼ်ထုၵ်ႇလီလႆႈပၼ်ၼၼ်ႉယူႇ ဝႃႈၼႆၶႃႈ။ MNDAA လႄႈတင်းသိုၵ်းလွႆ TNLA လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းၶၢဝ်းတၢင်း 4 ဝၼ်းသေလႄႈ လႆႈတူၵ်းလူင်းၵိုတ်းတိုၵ်းၵၼ်ဝႆႉႁႃႈၶေႃႈသေ ယၢမ်းလဵဝ် တပ်ႉသိုၵ်းၵူဝ်းၵၢင်ႉ MNDAA တိုၵ်ႉၶပ်းၶိုင်ဝႆႉ တႃႇၵူၼ်းသိုၵ်းလွႆ TNLA ၸိူဝ်းပၢႆႈမူၵ်းသွၼ်ႈတူဝ်ဝႆႉ ဝဵင်းၵူတ်ႉၶၢႆၼၼ်ႉ ႁႂ်ႈလူင်းသဵၼ်ႈသၢႆမၢႆသေလႄႈ ဝၢင်းၶိူင်ႈၵွင်ႈၵၢင်ႇယူႇ မိူၼ်ၵူၼ်းမိူင်းၵႂႃႇ ဝႃႈၼႆၶႃႈ။ ၸုမ်းသိုၵ်းၵူဝ်းၵၢင်ႉ MNDAA ၵေႃႈ ၵုမ်းၶင်ဝႆႉ ၵူၼ်းသိုၵ်းလွႆ TNLA ဢၼ်ၺႃးတီႉၺွပ်း ၽွင်းပဵၼ်ပၼ်ႁႃ တီႈမိူင်းၵူၼ်းၼၼ်ႉ 100 ၵေႃႉပၢႆသေလႄႈ လၢတ်ႈဝႃႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ် ယႃႇပေမႆႈၸႂ်သင်ၸွမ်း ၶေႃႈ ပေႃးလႆႈဢုပ်ႇဢူဝ်းၵၼ်ယဝ်ႉ ယႃႇလီငၢမ်းၸိုင် တေပွႆႇပၼ်ၶိုၼ်းယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈၼေႃႈ။ ဢၼ်လႆႈပွႆႇပၼ်ၶိုၼ်း ၵူၼ်းသိုၵ်းလွႆၶဝ်ၼႆၶႃႈ။ မၼ်းပဵၼ်ၶိူင်ႈၵွင်ႈၵၢင်ႇ ၸိူဝ်းၼႆႉၵေႃႈ ၶိုၼ်းပၼ်ၶဝ်မူတ်းယူႇၼႆၶႃႈ။ မိူဝ်ႈပူၼ်ႉမႃးၼႆႉၼႆၶႃႈ တၢင်းသိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ တိုၵ်းသူၼ်းသိုၵ်းလွႆ TNLA ႁႂ်ႈမႃးဝၢင်းၶိူင်ႈၵွင်ႈၵၢင်ႇ တီႈလုမ်းၸႄႈဝဵင်း MNDAA ၶဝ် တီႈၼႂ်းဝဵင်းၵူတ်ႉၶၢႆယူႇၼႆၶႃႈ။ ၽူႈၶဝ်ႈၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၸိူဝ်းဢၼ်ပၢႆႈမူၵ်းသွၼ်ႈတူဝ်ယူႇဝႆႉ ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ သင်ၸိူဝ်ႉဝႃႈ မႃးလူင်းသဵၼ်ႈသၢႆမၢႆၸိုဝ်ႈ တီႈလုမ်းၸႄႈဝဵင်း တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ MNDAA သေလႄႈ ဝၢင်းၶိူင်ႈၵွင်ႈၵၢင်ႇလႄႈတင်း ၶူဝ်းၼုင်ႈယူႇသဝ်း မိူၼ်ၵူၼ်းမိူင်း ပေႃးၼႆၸိုင် တၵ်းတေလႆႈပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်း။ တၢင်းသိုဝ်ႇၶၢဝ်ႇ ဢေႇရႃႇဝတီႇ ႁၢႆးငၢၼ်းပႃးဝႆႉၼင်ႇၼႆ။ ၽူႈမီးပုၼ်ႈၽွၼ်း MNDAA ၵေႃႉၼိုင်ႈလၢတ်ႈဝႃႈ ၽွင်းယၢမ်းပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇၵူၼ်းၶဝ်ႈပႃး သိုၵ်းၵူၼ်းမိူင်း TNLA လႄႈတင်း ၵူၼ်းသိုၵ်းၶဝ်ၸိူဝ်းၼၼ်ႉ ဢွၼ်ၵၼ်ၵူဝ်ႁႄသေလႄႈ ဢွၵ်ႇပၢႆႈသွၼ်ႈမႅပ်ႇတူဝ်ယူႇဝႆႉၸိူဝ်းၼၼ်ႉ ဢမ်ႇဝႃႈယၢမ်းလဵဝ် ဢမ်ႇလႆႈပႅပ်ႉသွၼ်ႈတူဝ်ယူႇၵေႃႈ ႁႂ်ႈဢွၼ်ၵၼ်ႁိပ်ႈမႃးလူင်းၸိုဝ်ႈသဵၼ်ႈသၢႆမၢႆ တီႈလုမ်းၸႄႈဝဵင်း MNDAA သေလႄႈ ပွၵ်ႈမိူဝ်းပဵၼ်ၵူၼ်းမိူင်းၶိုၼ်း မိူၼ်ၵဝ်ႇလႆႈယဝ်ႉၼႆၶႃႈ။ ဢမ်ႇလူဝ်ႇၵူဝ်ႁႄသေလႄႈပၢႆႈၼႆၼေႃႈ။ ၵၢၼ်ၵဵပ်းသဵၼ်ႈသၢႆမၢႆႁူဝ်ၵူၼ်းၼႆႉ ဢမ်ႇၸႂ်ႈဝႃႈတေတီႉၺွပ်းသေဢိတ်း ဝႃႈၼႆၶႃႈ။ ယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ၽူႈပၼ်ၶၢဝ်ႇလႄႈတင်း ၽူႈဢၼ်ၵမ်ႉထႅမ်ပၼ်ၶဝ်ႈၼမ်ႉတၢင်းၵိၼ် TNLA ၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉ တေဢမ်ႇတီႉၺွပ်းလႄႈ ဢမ်ႇလူဝ်ႇလႆႈၵူဝ်သင် ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ သိုပ်ႇလၢတ်ႈဝႃႈ ၵူၼ်းႁိူၼ်းၵူၼ်းယေး ၵူၼ်းသိုၵ်း TNLA ၸိူဝ်းထုၵ်ႇတီႉၺွပ်းလႆႈၸိူဝ်းၼၼ်ႉ လႆႈထုၵ်ႇၵုမ်းၶင်ဝႆႉ တီႈဝဵင်းမိူင်းၵူဝ်းသေလႄႈ ၸိူဝ်းၶဝ် ဢမ်ႇလႆႈထုၵ်ႇၺႃးတဵၵ်းတဵင် ပေႃႉထုပ်ႉသင်လႄႈ ယႃႇပေမႆႈၸႂ် ဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ သင်ဝႃႈၺႃးတီႉၺွပ်း တီႈလၢၼ်ႇ MNDAA သေလႄႈ မီးသဵၼ်ႈသၢႆမၢႆ ပေႃးဝႃႈၼႆၸိုင် ဢမ်ႇလူဝ်ႇမႆႈၸႂ်သင်။ သင်ဝႃႈမီးၵွင်ႈၵၢင်ႇ ဢမ်ႇၼၼ် ၶူဝ်းသိုၵ်းၼႆ ႁႂ်ႈမႃးမွပ်ႈဢၢပ်ႈပၼ်သေၵမ်း။ လွင်ႈၼႆႉ ဢမ်ႇၸႂ်ႈဝႃႈ တေသိမ်းဢဝ်ၵွင်ႈၵၢင်ႇ TNLA ၶဝ်။ ပေႃးၽူႈယႂ်ႇၵူၼ်းလူင်ၶဝ် တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ႁဝ်းတေမွပ်ႈပၼ် TNLA ၶဝ်ၶိုၼ်းယူႇ။ ႁဝ်းၶႃႈသိမ်းဢဝ်ဝႆႉၸူဝ်ႈၵႅပ်ႉၵူၺ်းၼႆၶႃႈၼေႃႈ မိူဝ်ႈၽွင်းၼၼ်ႉၶႃႈၼႃႇ။ ယဝ်ႉၵေႃႈ လွင်ႈဢၼ်မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ ဢဝ်ၵူၼ်းၼုမ်ႇတၢင်းသေလႄႈ လွၵ်ႇငိုတ်ႈဝႃႈ တေၶဝ်ႈႁဵတ်းသိုၵ်းၼႆၼၼ်ႉၵေႃႈ မၼ်းပၢၵ်ႈပႅတ်ႈဝႃႈ ပဵၼ်ၶၢဝ်ႇၽၢင်ၵူၺ်းဝႃႈၼႆၶႃႈ။ ဝၢႆးသေ သိုၵ်းၵူဝ်းၵၢင်ႉ လႆႈပဵၼ်ပၼ်ႁႃထဵင်မေႃးၵၼ် လွင်ႈၼႃႈလိၼ် တပ်ႉသိုၵ်းလွႆ TNLA တီႈၼႂ်းၸႄႈဝဵင်းၵူတ်ႉၶၢႆ လႄႈ ၸႄႈဝဵင်းသႅၼ်ဝီ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉယဝ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်လေႃႇတိုၵ်းသိမ်းဢဝ်ဝဵင်းၵူတ်ႉၶၢႆသေလႄႈ ႁူမ်ႈတင်းတပ်ႉသိုၵ်းရၶႅင်ႇ AA ယၢမ်းလဵဝ်ၼၼ်ႉ သိုပ်ႇၵုမ်းၵမ် ဢုပ်ႉပိူင်ႇၼႃႈလိၼ် ၵၢၼ်ၵႃႉၶၢႆ 105 လၵ်း မူႇၸေႊလႄႈ ဝၢၼ်ႈၸိူဝ်းႁိမ်းႁွမ်းၼၼ်ႉသေ ၵၢၼ်ၽွင်းငမ်း TNLA ၶဝ်ၵေႃႈ မီးယဝ်ႉၼႆၶႃႈၼေႃႈ။ ဝၢႆးသေ TNLA လႄႈတင်း MNDAA ၶဝ် ပေႃးငူပ်ႉငီႉၵၼ် တီႈဝဵင်းလဝ်ႉၵၢႆႇ ၶၢဝ်းတၢင်း 4 ဝၼ်းယဝ်ႉ လႆႈႁူႉဝႃႈ ၽူႈဢွၼ်ႁူဝ်တင်းသွင်ၽၢႆႇ လႆႈၶေႃႈတူၵ်းလူင်းၵၼ် ၵမ်ႈၽွင်ႈ မိူၼ်ၼင်ႇ ၵၢၼ်ၵိုတ်းတိုၵ်း လွင်ႈ MNDAA တေသိုပ်ႇဢုပ်ႉပိူင်ႇၵုမ်းၵမ် ဝဵင်းၵူတ်ႉၶၢႆၵႂႃႇ၊ လွင်ႈ MNDAA ပွႆႇပၼ် ၽူႈယွမ်းသိုၵ်း TNLA ပၢၵ်ႇပၢႆ လႄႈ လွင်ႈသိုပ်ႇပဵၼ်ဢူၺ်းလီၵၼ်ၵႂႃႇ ၶၢဝ်းၼႃႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ ၸႂ်ႉသိုၵ်းလွႆ TNLA ၼႆၶႃႈၼေႃႈ မႃးလူင်းၸိုဝ်ႈ ဢၼ်ၼၼ်ႉၵေႃႈ မႃးဝၢင်းၵွင်ႈပၼ် MNDAA ၶဝ်ၼႆၶႃႈၼေႃႈ ဢၼ်ယူႇၼႂ်းဝဵင်းၵူတ်ႉၶၢႆၸိူဝ်းၼၼ်ႉၶႃႈၼေႃႈ။ ပီႈၼွင်ႉလွႆ ဢၼ်ယူႇၼႂ်းဝဵင်းၵူတ်ႉၶၢႆၸိူဝ်းၼၼ်ႉ ႁႂ်ႈမႃးလူင်းၸိုဝ်ႈၼႆၶႃႈၼေႃႈ။ သင်ဝႃႈမႃးလူင်းၸိုဝ်ႈယဝ်ႉၵေႃႈ တေပွႆႇမိူဝ်းယူႇႁိူၼ်းၶိုၼ်းယူႇၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈႁဵတ်းသိုၵ်းလွႆ TNLA ၶဝ်ၵေႃႈၼႆၶႃႈၼေႃႈ။ ဝၢႆးသေ MNDAA ၶဝ်သိမ်းမႃးလႆႈဝဵင်းၵူတ်ႉၶၢႆတင်းမူတ်းယဝ်ႉ MNDAA ဢထမ်ႇမႃႇၵဵပ်းသိုၵ်းတီႈၵူၼ်းဝၢၼ်ႈတဢၢင်း ဝႃႈၼႆၶႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတဵၵ်းတဵင်ၵဵပ်းသိုၵ်းမႃးတီႈၵူၼ်းဝၢၼ်ႈၸၢဝ်းၶိူဝ်းတဢၢင်း တီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လႅင်ႈၶၢဝ်ႇၼႂ်းပိုၼ်ႉတီႈ ႁၢႆးငၢၼ်းပႃးဝႆႉၸိူင်ႉၼႆၼႆၶႃႈ။ လႆႈႁူႉဝႃႈ တပ်ႉသိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဢၼ်မီးဝႆႉၼႂ်းပိုၼ်ႉတီႈထုင်ႉမိူင်းၸီး တႃႈမိူင်းငႄး လႄႈ တၵ်ႉၵၢၼ်ႇၼၢႆးၼႆၶႃႈၼေႃႈ ၼႂ်းၸႄႈဝဵင်းၵူတ်ႉၶၢႆၼၼ်ႉသေလႄႈ တဵၵ်းၸႂ်ႉႁႂ်ႈၶဝ်ႁဵတ်းသိုၵ်း လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 3 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဝၢၼ်ႈၵွင်းၼိမ် ပဵင်းလူင် ၵွင်းၶၼ် ၼမ်ႉမေႃႇ လႄႈ ဝၢၼ်ႈၼမ်ႉသႃႇ ဢၼ်မီးဝႆႉၼႂ်းထုင်ႉမိူင်းၸီးၼၼ်ႉသေလႄႈ လၢတ်ႈဝႃႈ တေလႆႈၶဝ်ႈႁဵတ်းသိုၵ်း ၼိုင်ႈဝၢၼ်ႈလႂ်သွင်ၵေႃႉ ဝႃႈၼႆၶႃႈ။ ပိၵ်ႉသမ်ႉဝႃႈ ၶဝ်ဢၢပ်ႈပၼ်ၶူဝ်းသိုၵ်းသေလႄႈ တဵၵ်းၸႂ်ႉၶဝ်ႈႁဵတ်းသိုၵ်းၼႆသေတႃႉ ဢမ်ႇလႆႈၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်းသင် ဢမ်ႇၼၼ် လႆႈၶဝ်ႈႁဵတ်းသိုၵ်းၸွမ်းပိူင်မၼ်းသေလႄႈ တဵၵ်းၸႂ်ႉၶဝ်ၶဝ်ႈႁဵတ်းသိုၵ်း မိူၼ်ၼင်ႇသိုၵ်းၵူၼ်းမိူင်း ဢၼ်တေလႆႈယူႇပႂ်ႉၼႂ်းဝၢၼ်ႈၼၼ်ႉ ဝႃႈၼႆၶႃႈ။ လႅင်ႈၶၢဝ်ႇၼၼ်ႉလၢတ်ႈဝႃႈ ႁႂ်ႈၵႂႃႇယူႇၼႂ်းတပ်ႉၶဝ်တႃႇသေႇ ပိူင်ၸိူင်ႉၼၼ်တႄႉၵေႃႈ ဢမ်ႇပႆႇႁဵတ်းၼင်ႇၵဝ်ႇၶႃႈ။ တေႃႈလဵဝ်ၼႆႉ ၶဝ်ဢဝ်ၶူဝ်းသိုၵ်းဢၢပ်ႈပၼ်သေလႄႈ ႁႂ်ႈၶိုၼ်းယူႇဝႆႉၼႂ်းဝၢၼ်ႈၸိူင်ႉၼၼ်ၵူၺ်း။ ၶဝ်ႁႂ်ႈႁဝ်းၶႃႈၶဝ်ႈႁဵတ်းသိုၵ်းၵူၼ်းမိူင်းၸိူင်ႉၼႆၵူၺ်းၶႃႈ။ ၶၵ်ႉထီႉၼိုင်ႈၼႆႉ လူဝ်ႇလႆႈသၢင်ႈတပ်ႉသိုၵ်းႁႂ်ႈၶဝ်ၵႅၼ်ႇၶႅင် ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတပ်ႉသိုၵ်းတူဝ်ၵဝ်ႇလႄႈ ၶဝ်ၵေႃႈဢမ်ႇၶႂ်ႈႁဵတ်းသိုၵ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈၸဝ်ႈၵဝ်ႇဢမ်ႇပေႉပိူၼ်ႈလႆႈၼၼ်ႉ ၸဝ်ႈၵဝ်ႇဢမ်ႇၸၢင်ႈႁဵတ်းႁိုဝ် ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ႁွင်ႉပၢင်ၵုမ်ၵူၼ်းဝၢၼ်ႈၼႂ်းပိုၼ်ႉတီႈတႃႈမိူင်းငႄး လႄႈတင်း တႅၵ်ႉၼၢႆးၼၼ်ႉသေလႄႈ တဵၵ်းဢထမ်ႇမႃႉ ႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၼုင်ႈၶူဝ်းသိုၵ်းၵူဝ်းၵၢင်ႉသေ ပေႃးဝႃႈဢမ်ႇႁဵတ်းဢမ်ႇလႆႈၼႆသေလႄႈ ႁႂ်ႈႁဵတ်းသိုၵ်းၵူၼ်းမိူင်း တႃႇပႂ်ႉဝၢၼ်ႈ လႆႈႁူႉၸွမ်းၸိူင်ႉၼႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဝၢႆးသေၼၼ်ႉ သိုၵ်းၵူဝ်းၵၢင်ႉၶဝ်မႃးႁွင်ႉလၢတ်ႈဝႃႈ ပေႃးၼႃႈႁိူၼ်းၼိုင်ႈလင် မီးၽူႈၸၢႆးသွင်ၵေႃႉ တေလႆႈႁဵတ်းသိုၵ်းၼိုင်ႈၵေႃႉ၊ ပေႃးမီးၼၢင်းယိင်းသၢမ်ၵေႃႉ တေလႆႈႁဵတ်းသိုၵ်းၼိုင်ႈၵေႃႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶဝ် ဢမ်ႇၶႂ်ႈႁဵတ်း ဢမ်ႇႁတ်းလၢတ်ႈသင်ၶိုၼ်းလႄႈ ၸင်ႇလႆႈထွမ်ႇသေ ပွၵ်ႈမႃးၶိုၼ်းၸိူင်ႉၼၼ် ဝႃႈၼႆၶႃႈ။ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တဵၵ်းဢထမ်ႇမႃႉၵဵပ်းသိုၵ်းမႂ်ႇ တီႈၵူၼ်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉၶဝ် ႁႂ်ႈၶဝ်ဢၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၶဝ်သေလႄႈ ၸႂ်ႉလွၵ်းလၢႆးပိူင်ဢုပ်ႉပိူင်ႇ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈၵူဝ်ႁႄၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈ ၶဝ်ၸႂ်ႉၵဵပ်းသိုၵ်းၼႂ်းပိုၼ်ႉတီႈၼႆၼေႃႈ ဢၼ်ၶဝ်သိမ်းလႆႈၸိူဝ်းၼၼ်ႉ ဢုပ်ႉပိူင်ႇလႆႈၸိူဝ်းၼၼ်ႉၼႆၶႃႈ။ ဝႃႈတေပဵၼ်ၸၢဝ်းၶိူဝ်းတဢၢင်း ဝႃႈတေပဵၼ်ၸၢဝ်းၶိူဝ်းတႆးၼႆၶႃႈၼေႃႈ လႄႈၵေႃႈ ဢမ်ႇၸႂ်ႈပီႈၼွင်ႉတဢၢင်းၶဝ်ၵူၺ်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယွင်ႈယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။